တေႃႈလဵဝ်ၵေႃႈ ႁဝ်းၵေႃႈမႃးမီးဝႆႉတီႈႁွင်ႈၽၵ်းၼႆႉၶႃႈၼေႃႈ။ လင်ၸၢၵ်ႇႁဝ်းၵႂႃႇလဵၼ်ႈၼမ်ႉၼႆႉ ႁဝ်းၵႂႃႇလႄႇတီႈၼမ်ႉတူၵ်းမႃးၵေႃႈ ႁဝ်းၵေႃႈမႃးၽၵ်းၽွင်ႈၼႆႉၶႃႈၼေႃႈ။ ပေႃးဝႃႈ ႁဝ်းတေမႃးတီႈႁွင်ႈၽၵ်း ႁိုဝ်ဝႃႈ ရီႇသွတ်ႉၸိူဝ်းၼႆႉၶႃႈၼေႃႈ ႁူင်းႁႅမ်းၸိူဝ်းၼႆႉ ႁဝ်းလူဝ်ႇလႆႈၼင်ႈလူတ်ႉတီႈ တၢင်းဢၼ်ႁဝ်းဢွၵ်ႇမႃးတီႈၼမ်ႉတူၵ်း မၼ်းတေမီးလူတ်ႉသွင်ထႅဝ် ဢၼ်ႁဝ်းယူႇတီႈလူတ်ႉၾႆးၶိုၼ်ႈၵႂႃႇၼၼ်ႉ လူတ်ႉဢၼ်ၼၼ်ႉၵေႃႈမႃးသူင်ႇႁဝ်းၼႆႉၶႃႈၼေႃႈ တီႈရီႇသွတ်ႉၼႆႉၶႃႈၼႃႇ။ 60 ဝၢတ်ႇၼႆႉၶႃႈ ဢမ်ႇပေႃးၵႆတီႈၼမ်ႉတူၵ်းၼႆႉၶႃႈၼေႃႈ။ လႄႈဢၼ်ၼႆႉၵေႃႈတေပဵၼ်ႁွင်ႈ ဢၼ်ၼႆႉၵေႃႈၼွၼ်းၵၼ်သၢမ်ၵေႃႉၶႃႈၼေႃႈ ၼွၼ်းလုၵ်ႈဢွၼ်ႇၵေႃႈ ၼိုင်ႈၶိုၼ်းၼႆႉ 700 ၼႆႉၶႃႈၼေႃႈ ၵူႈၵေႃႉ။ တႄႇဝႃႈၶဝ်ႈၽၵ်းတႄႉ ၵႃႈၼႆႉဢမ်ႇမီးၼႆႉၶႃႈၼေႃႈ ႁဝ်းလူဝ်ႇလႆႈသိုဝ်ႉတၢင်းၼွၵ်ႈၼႆႉၵေႃႈမႃးၵိၼ်ဢဝ်ၼႆႉၶႃႈၼေႃႈ။ ၼႂ်းၼႆႉတႄႉၵေႃႈတေမီးပၼ်တူႈယဵၼ်ၶႃႈၼေႃႈ လႄႈၵေႃႈမီးပၼ်တိတ်ႉသျူႇၸိူဝ်းၼႆႉ ၵေႃႈမီးပၼ်ၵွၵ်းၼမ်ႉ ထီႇဝီႇၵေႃႈမီးၶႃႈၼႃႇ။ လႄႈၵေႃႈတေဝႆႉပၼ် တူႈယဵၼ်ၶဝ်ၼႆႉ ၸႂ်ႉဢမ်ႇလႆႈၶႃႈၼႃႇ။ လႄႈၵေႃႈမီးပၼ်ၼမ်ႉသွင်တဝ်ႈၶႃႈၼႃႇ။ လႄႈတီႈၼွၼ်းၶဝ်ၵေႃႈ ၶႅမ်ႉၶႃႈၼႃႇ။ ဢၼ်ၼႆႉၶိုၼ်း 700 ၶႃႈၼႃႇ ၵူႈၵေႃႉ။ ဢၼ်ၼႆႉၵေႃႈ ၶဝ်ၵႂႃႇတူၺ်းတၢင်းၼွၵ်ႈ ဢၼ်ၼႆႉၵေႃႈ ၶဝ်ၵႂႃႇတူၺ်းတၢင်းၼွၵ်ႈၼႆႉၶႃႈၼေႃႈ။ တႄႇဝႃႈ ၵႃႈၼႆႉတႄႉ မီးမႃၼႃႇ မီးၼႃႇ ၵူႈၵေႃႉ ၵုၼ်ၸႄႈယူႇၼႆ။ မႆႈရူႉၼီႇ ၶိူဝ်းထွတ်ႇ ၶိူဝ်းလဵဝ်။ သူပ်းလႅင်ပႅၵ်ႇပႅၵ်ႇ။ ၵုၼ်ၸႄႈဝႆႉၼႆဝႃႇ။ ၵမ်းၼႆႉ ႁဝ်းတေၵႂႃႇသိုဝ်ႉၶွင်တီႈသေဝႅၼ်ႇၶႃႈ ၵူႈၵေႃႉ။ လႄႈၵေႃႈ ပေႃးဝႃႈ မိူၼ်ၸိူင်ႉႁဝ်းတေၵႂႃႇၼင်ႈလူတ်ႉၾႆးၶိုၼ်းၶႃႈၼႃႇ၊ ႁဝ်းတေၵႂႃႇၼင်ႈလူတ်ႉၾႆး ၼင်ႈလူတ်ႉၾႆးတီႈဢၼ်ႁဝ်းမႃးလူင်းၼၼ်ႉ ႁဝ်းတွင်ႈထူဝ်းႁႂ်ႈသွင်ထႅဝ်မႃးႁပ်ႉႁဝ်းၵႃႈၼႆႉၼႆၶႃႈၼေႃႈ။ ၵႃႈၵေႃႈဢမ်ႇၵႃႈၶႃႈၼေႃႈ။ မိူဝ်ႈၵႆႁဝ်းယူႇတီႈၼမ်ႉတူၵ်း ႁႂ်ႈလူင်းမႃးတီႈရီႇသွတ်ႉၼႆႉ 40 ဝၢတ်ႇၼႃႇ ၵူႈၵေႃႉ မွၵ်ႈ 1 ၵီႇလူဝ်ႇမႅတ်ႉၼႆၶႃႈ။ 40 ဝၢတ်ႇၼႆၶႃႈၼႃႇ။ လွၵ်ႉလူၺ်ႈ လွၵ်ႉလႄႈ ဢွၵ်ႇမႃးလူၺ်ႈ။ တူဝ်ၼႆႉ မီးမႃၶႃႈၼႃႇ။ မႃၵေႃႈ မၼ်းၼွၼ်းဝႆႉတီႈတူၼ်ႈ။ ဢဝ်ၵႅဝ်ႈယင်း။ ဢဝ်မႃးလႄႈ။ လႄႈၵေႃႈ မႄႈႁဝ်းတေၵႂႃႇသိုဝ်ႉၶွင်ၵိၼ်ၶႃႈ ၵူႈၵေႃႉ။ ဢၼ်ၼႆႉ မႃးလႄႇၼမ်ႉတူၵ်းၶႃႈၼေႃႈ။ မႃးလႄႇၼမ်ႉတူၵ်းၼေႃႈ။ မႃးၸွမ်းလူတ်ႉၾႆးၼႆႉ။ ၵႅဝ်ႈမႃးလႄႈၸႂ်ႈပႃႉ။ ဢဝ်မႃးလႄႈ ၼႆႉ ဢဝ်မႃးလႄႈ။ မႆႈပိတ်းဢႄးဢႃႈ။ มันมองเหมือนกับ ဢဝ်လႄႈ ၼွင်ႉၶႆႇၼႆႉ บอกว่าไม่ไปไง ไม่ลองไปเดินดูทางนี้ก่อนเหรอ เดี๋ยวค่อยไปเซเว่น เพราะพวกเราไปมันก็ต้องวิ่งมา วิ่งตามมาเต็มเลย ၼႆႉ ႁဝ်းၵေႃႈတေၵႂႃႇတႄႉ ပၼ်းယႃးၵၢတ်ႇ ၸွမ်းၸိူဝ်းႁိမ်းတီႈရီႇသွတ်ႉၼႃႇ။ เจ้าของมันหรือเปล่า รีสอร์ทนี่ชื่ออะไรนะ Blue Mountain Resort Blue Mountain เนาะ Blue Mountain Resort ค่ะ รีสอร์ทอยู่ที่ Blue Mountain Resort တႄႉမႃး တေပႆၵႂႃႇတူၺ်း ၸွမ်းၸိူဝ်းႁိမ်း တႄႉတႄႉ လဵဝ်ၵေႃႈ ၶဝ်ၵေႃႈတေမီးဢႃႁၢၼ်ပၼ်ၶဝ်ယူႇ ၵႃႈၼၼ်ႉတေပဵၼ်ႁွင်ႈၶူဝ်ၶႃႈၼႃႇ။ လႄႈၵေႃႈ တၢင်းၼႂ်းသူၼ်ၶဝ်ၼၼ်ႉ တေမီးလူၺ်ႈ တူၼ်ႈမွၵ်ႇတူၼ်ႈမၢၵ်ႇဢႃႈ ၶဝ်ၵေႃႈ မီးတူၼ်ႈမွၵ်ႇတူၼ်ႈ ဢူၺ်း လႆလဝ်ႈ ဢဝ် มือเผลอไปโดนหน้าหมา တေပဵၼ်တူၼ်ႈမၼၢဝ်း လႄႈၵေႃႈ ဢၼ်ၼႆႉ တၢင်းၶႅမ်ႉၼႆႉ မၼ်းတေပႆၶိုၼ်ႈၼႃႇ။ หมามันก็ขึ้นตามไงพี่ ไม่เป็นไร ให้มันมาเลย นี่ พาไปชม တႄႉ ပေႃးတၢင်းၼႃႈၼၼ်ႉၼႆႉ တေပဵၼ်ဝိဝ်း เดินดีๆ นะ น้องไข่ တေပဵၼ်ဝိဝ်းၶဝ်ဢႆႈ ၵူႈၵေႃႉ။ ถ้าเราเดินเร็วกว่าหมา หมาก็วิ่งตาม ဢၼ်ၼႆႉၵေႃႈ တေပဵၼ်ၸုတ်ႇတိူၼ်ၸူမ်းဝိဝ်းဢႃႈ။ จุดเดิน တၢင်းၼၼ်ႉတေပဵၼ်လွႆ တၢင်းၼၼ်ႉတေပဵၼ်ဝိဝ်းလွႆ တႄႉတၢင်းၼၼ်ႉၼႆႉ Blue Mountain ဝႃႈၼႃႇ။ Blue Mountain Resort ၶႃႈ ႁႃး ဢိူဝ်ႈ เลี้ยวมาทางนี้ Blue Mountain Resort ဢၼ်ၼႆႉ ရီႇသွတ်ႉၶႃႈၼႃႇ။ ပေႃးဝႃႈ ၽႂ်တေမႃးလႄႇၼမ်ႉတူၵ်းၼႆၵေႃႈ မႃးၽၵ်းၵၼ်လႆႈၶႃႈၼႃႇ။ ၵေႃႈ တၢင်းၼႆႉၵေႃႈ တေပဵၼ်ဝိဝ်းၶဝ် တႄႇဝႃႈ မႃးၽၵ်းၵၼ်လႆႈတႄႉ ဢၼ် ဢႃႁၢၼ်ၸိူဝ်းၼႆႉတႄႉ ႁဝ်းလႆႈၵႂႃႇသိုဝ်ႉဢဝ်တၢင်းၼွၵ်ႈမႃးၵိၼ်ၼေႃႈ ၵၼ်လႆႈၶႃႈ။ ဢၼ်ၼႆႉဢႃႁၢၼ် ဢၼ်ၼႆႉဢႃႁၢၼ်ၶႃႈၼႃႇ ႁဵတ်းဢႃႁၢၼ်ၼၼ်ႉ ဢဝ်လႆႈၵႂႃႇသိုဝ်ႉတၢင်းၼွၵ်ႈၶဝ် ၵၢင်ၵေႃႈဢမ်ႇၵႃႈၶႃႈၼႃႇ။ ဢၢဝ်ႈ ล้มจนได้ ลุกขึ้น ล้มแล้วเป็นไง เจ็บไหม ไม่ เบาหวานแดก မိူဝ်ႈၵႆႈၵႂႃႇလဵၼ်ႈၼမ်ႉမႃးၵေႃႈ ၺႃးဝႃႈ လူမ်ႉမႃးဝႃႈၼၼ်ႉ ၵမ်းၼႆႉၵေႃႈ မၼ်းလူမ်ႉထႅင်ႈၵမ်းဢႃႈ။ ၼႆႉၵေႃႈ တေၵႂႃႇ ทำไมอ่ะ โอ้ อันนี้ดอกอะไรอ่ะ เฮ้ย ดอกอะหยังกูก็ หอมนั่นนะ โอเค ၵမ်းၼႆႉ တေပႆဢွၵ်ႇၵႂႃႇသိုဝ်ႉၶွင်ၼႂ်းသေဝဵၼ်ႇတၢင်းၼွၵ်ႈ ၶဝ်ဝႃႈပႆၵႂႃႇဢမ်ႇပေႃးၵႆၶႃႈဝႃႈ။ တေႃႈဝႃႈ တီႈၶဝ် တီႈရီႇသွတ်ႉၵၼ်ၼႆႉၵေႃႈ ဢမ်ႇပေႃးၵႆသဵၼ်ႈတၢင်းၶႃႈၼႃႇ။ ၼႆႉ ပေႃးဢွၵ်ႇၵႂႃႇၼႃႈပၢၵ်ႇသွႆးၶဝ်ၵေႃႈ တေပဵၼ်သဵၼ်ႈ ถนนใหญ่อะ ၼႆႉ ပဵၼ်ၼႆၼႆႉၼႃႇ ရီႇသွတ်ႉၶဝ် ဢၼ်ၼၼ်ႉၵေႃႈ พื้นที่เขากว้างขนาด อันนี้จะเป็นห้องนอนค่ะนะ ตั้งหน้าก็จะเป็นห้อง เป็นห้องไว้ค่ะนี่ ก็ไปออกกว่ากันนั้นก็จะเป็นถนนใหญ่นะ อุ้ย มีต้นหมากเผิงให้กูก็ นี่ พี่แจ๊ค อันนี้เขาเรียกว่าอะไร หมากเผิง นี่เขากินข้างบนเนาอะ มันจะเป็นห้อง เป็นห้องไว้ค่ะนะ ห้องเล็ก ห้องเล็กเลย ป้อมแต่ก็เป็นห้องแบบ เป็นตึกอะ สามสี่ชั้นเนี่ย อันนี้ก็จะเป็นห้อง เป็นห้องไว้ค่ะนะ ၼႆႉ ဝႃႈၼႃႈပၢၵ်ႇသွႆးမႃးၵေႃႈၼႆႉၼႃႇ ဢၼ်ၼၼ်ႉၵေႃႈတေပဵၼ်ထၼူၼ်ယႂ်ႇ ပေႃးဝႃႈဢမ်ႇၶၢၼ်ႉပႆၼႃႇ ၵူႈၵေႃႉၼၼ်ႉ ပႆၶိုၼ်းၵွၼ်ႇ တၢင်းဢုၼ်ႇၼႃႇ တေပဵၼ်တီႈၼမ်ႉတူၵ်းၼႆႉ မိူဝ်ႈၵႆႈႁဝ်းပႆမႃး ႁဝ်းပႆလူင်းမႃး ႁဝ်းၵေႃႈပႆဢၼ်ၼၼ်ႉၼႃႇ ၶိုၼ်းၼႃႇ လႄႈၵေႃႈ လႆႈၸၢင်ႈသွင်ထႅဝ်မႃးဢဝ်ၶႃႈၼႃႇ ယဝ်ႉၵေႃႈ ဢမ်ႇႁူႉဝႃႈ ရီႇသွတ်ႉမၼ်းယူႇထႅဝ်လႂ်ၶႃႈၼေႃႈ ၸုတ်ႇလႂ် လႄႈၵေႃႈ လႆႈၼင်ႈသွင်ထႅဝ်မႃးဢဝ် ၵေႃႈပႆၵေႃႈၵႆၵေႃႈၶႃႈၼေႃႈ ၵေႃႈၶီႇလူတ်ႉတႄႉၵေႃႈၵမ်းၼႆႉ ၵႃႈလူတ်ႉၵေႃႈဢမ်ႇၵႃးၶႃႈၼႃႇ 40 ဝၢတ်ႇၵူၺ်းၶႃႈ။ ဢေႃႈၶႃႈ ၵူႈၵေႃႉ ႁဝ်းမႃးၺႃးလၢၼ်ႉတၢမ်သင်ႇၼႆႉၶႃႈၼေႃႈ ယဝ်ႉၵေႃႈ ႁဝ်းၵေႃႈမႃးဝႄႉၵိၼ်တၢမ်သင်ႇ ၵိၼ်ၵၼ်ၼႆၵေႃႈ ၸင်ႇဝႆႉၶဝ်ႈၵႂႃႇၼႆၶႃႈၼေႃႈ။ လႄႈၵေႃႈ ၵႂႃႇသိုဝ်ႉၶွင်ၵိၼ်ၼႂ်းသေဝႅၼ်ႇ ဢဝ်ၵၼ်ၼႆၵႂႃႇ ဢမ်ႇလႆႈသိုဝ်ႉၵႂႃႇၵိၼ်ၵႃႈႁွင်ႈၼႆၶႃႈၼေႃႈ။ 700 อันนั้น 700 750 เออ ก็ 750 นี่กิโล 200 บาท ก็ค่ารถไฟก็นี่ 150 นี่ คะน้าหมูกรอบ หมูกรอบ หมูกรอบสวยๆ เลยอะ น่ากิน น่ากิน แต่พูดถึงตรงนี้ทำไมถูกจังวะ ค่ารถแค่ 40 บาทนะ มาส่งนะ แล้วทำไมถูกจัง เขามาส่งถึงนี่ เตรียมตัวนอนแล้วใช่ไหมเนี่ย ไปเล่นน้ำเลยนะ ใส่ชุดนอนพร้อมเลย မႃးၶိုၼ်းယဝ်ႉၶႃႈ ၵေႃႈၵိၼ်ၶဝ်ႈမႃးယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းထၢမ်တူၺ်းပိူၼ်ႈဝႃႈၼေႃႈ မိူဝ်ႈၽုၵ်ႈမႃး ႁဝ်းတေမိူဝ်း ၵေႃႈမိူဝ်းၵႂႃႇၶီႇလူတ်ႉၾႆးၶိုၼ်းၶႃႈၼႃႇ ၶဝ်ဝႃႈလူတ်ႉၾႆးပိူၼ်ႈဢွၵ်ႇၵီႇမူင်း ၶဝ်ဝႃႈၼႆ။ ၶဝ်ဝႃႈ ရွပ်ႈရႅၵ်ႈတႄႉ တီ 5 ၼႆၶဝ်ဝႃႈ။ ယဝ်ႉၵေႃႈ မိူဝ်းရွပ်ႈထီႉသွင်ၵေႃႈ မွၵ်ႈၵၢင်ဝၼ်းၼႆၶႃႈၼေႃႈ ထဵင်ႈဝၼ်းၼႆၶဝ်ဝႃႈ။ ယဝ်ႉၵေႃႈ ပေႃးဝႃႈ တီ 5 ၼႆ ယဝ်ႉၵမ်းႁဝ်းၵေႃႈ ထူဝ်းဢုပ်ႇတူၺ်းလုင်းၼၼ်ႉၼေႃႈ ဝႃႈတေမႃးႁပ်ႉႁဝ်းလႆႈႁိုဝ် မွၵ်ႈတီ 4 ၶိုင်ႈၼႆၼေႃႈ။ ပေႃးဝႃႈၶဝ်မႃးႁပ်ႉလႆႈၼႆၵေႃႈ ႁဝ်းၵေႃႈလူဝ်ႇလႆႈမိူဝ်းၶိုၼ်းၵေႃႈ တွၼ်ႈထဵင်ႈၼႃႇၼေႃႈ လူဝ်ႇၵႂႃႇလဵၼ်ႈၼမ်ႉထႅင်ႈၵမ်း ၸင်ႇဝႃႈမိူဝ်းထဵင်ႈၶႃႈ ယဝ်ႉၵေႃႈႁူႉၼႃႇ ၵေႃႈပႂ်ႉတူၺ်း ပေႃးဝႃႈၶဝ်ဝႃႈ မႃးႁပ်ႉလႆႈၼႆၵေႃႈ ႁဝ်းၵေႃႈတေဢွၵ်ႇတင်ႈတႄႇတီ 4 ၶိုင်ႈၼႆၵေႃႈ ၵႂႃႇၼင်ႈလူတ်ႉၾႆးရွပ်ႈရႅၵ်ႈၶႃႈ ၵေႃႈ ပေႃးဝႃႈႁဝ်းမႃးၸွမ်းလူတ်ႉၾႆး လူတ်ႉၾႆးဢၼ်ၶပူၼ်ၼမ်းထဵဝ်ႈၼႆၶႃႈၼေႃႈ ဢၼ်ၼၼ်ႉတႄႉ ၼိုင်ႈၵေႃႉမွၵ်ႈ 100 ပၢႆၼႆၶႃႈၼႃႇ တႄႇဝႃႈဢမ်ႇၼႄႈၸႂ် တႄႇဝႃႈမိူဝ်ႈဢွၼ်တၢင်းတႄႉ ႁဝ်းၵေႃႈမႃးသိုဝ်ႉဝႆႉတင်ႈတႄႇဝၼ်းသုၵ်းၼေႃႈ ႁဝ်းမႃးထၢမ်တူၺ်းဝႃႈ လူတ်ႉၼမ်းထဵဝ်ႈ ၶပူၼ်ၼမ်းထဵဝ်ႈၼႆႉ ၸွင်ႇမီးဢႃႈ ၶဝ်ဝႃႈမူတ်းပႅတ်ႈယဝ်ႉၼႆ ပေႃးဝႃႈမၼ်းဝၼ်းဢႃးတိတ်ႉၼႆႉ မၼ်းပဵၼ်ဝၼ်းယုတ်းၼေႃႈ လႄႈၵေႃႈပိူၼ်ႈယုတ်းၼမ် ၶႃႈ ပဵၼ်တူင်ႇၵပ်းဝၼ်းယုတ်းၼၼ်ႉၼႃႇၼေႃႈ သုၵ်း သဝ် ဢႃးတိတ်ႉ လႄႈၵေႃႈ ဝၼ်းၼမ် လႄႈၵေႃႈ ဢမ်ႇမီးၼႆၶႃႈၼေႃႈ။ ၵေႃႈၼၼ်ႉလႄႈ ၼႆႉ ၼင်ႈလူတ်ႉထမ်ႇမတႃႇမႃး မႃးလူင်းတီႈ ၼမ်ႉတူၵ်း ႁႂ်ႈၵေႃႈ ႁႂ်ႈၵေႃႈ ၼင်ႈလူတ်ႉသွင်ထႅဝ် မႃးတၢင်းၼမ်ႉတူၵ်းၼႆၶႃႈၼေႃႈ။ ပေႃးဝႃႈပဵၼ်လူတ်ႉၾႆး ဢၼ်ၼမ်တဵဝ်းၼႆႉ ၶဝ်မႃးထိုင်တီႈၼမ်ႉတူၵ်းၼႆႉ ၵမ်းလဵဝ်ၶႃႈၼႃႇ။ ၵေႃႈ ႁႂ်ႈၵေႃႈ ၶဝ်ၵေႃႈမႃးပၼ်ဢဵၼ်ၼမ်ႉမွၵ်ႈ 2 ၸူဝ်ႈမူင်း 3 ၸူဝ်ႈမူင်းၼႆႉ ႁႂ်ႈၵေႃႈ လူတ်ႉၸင်ႇဝႆႉဢွၵ်ႇၶိုၼ်းၼေႃႈ။ တႄႇဝႃႈ ဢၼ်လူတ်ႉထမ်ႇမတႃႇ ဢၼ်ႁဝ်းၼင်ႈမႃးၼႆႉတႄႉ ပေႃးဝႃႈၶဝ်မႃးၵိုတ်းႁႂ်ႈမွၵ်ႈ 20 ၼႃးထီးၼႆႉၵေႃႈ ၶဝ်ဢွၵ်ႇၶိုၼ်းၵမ်းလဵဝ်ၶႃႈၼႃႇ။ ၵွပ်ႈၼၼ်လႄႈ ပေႃးဝႃႈမႃးလႄႇႁႂ်ႈမိူဝ်းၶိုၼ်းလဵဝ်တႄႉၵေႃႈ ဢမ်ႇလႆႈ။ ၼင်ႈလူတ်ႉထမ်ႇမတႃႇ ႁႂ်ႈမႃးလဵၼ်ႈၼမ်ႉတူၵ်းၼႆတႄႉၵေႃႈ လူဝ်ႇလႆႈၶၢင်ႈၶိုၼ်း သဝ်ဢႃးတိတ်ႉၶႃႈ ပူၼ်ႉလူတ်ႉၼမ်တဵဝ်းဢႃႉၼေႃႈ ၵူႈၵေႃႉ။ ဢၼ်ၼၼ်ႉမီးၵူႈသဝ်ဢႃးတိတ်ႉၶႃႈၼႃႇ။ ပေႃးၶႂ်ႈမႃးလႄႇ ၶဝ်ၵေႃႈတေလူင်း ဢၼ်ပဵၼ်တီႈလႅင် ၶဝ်ၵေႃႈတေၵိုတ်းပၼ်ၵူႈတီႈၼႆၶႃႈၼေႃႈ။ တႄႇဝႃႈ လူတ်ႉဢၼ်ထမ်ႇမတႃႇ ဢၼ်တေမႃးတၢင်းၼႆႉတႄႉ ၶဝ်ၵေႃႈၵိုတ်း ၵူႈတီႈ ဢၼ်တီႈသထႃႇၼီႇလူတ်ႉၾႆးဢႃႉၼေႃႈ ၵိုတ်းၵူႈတီႈၶႃႈၼေႃႈ။ မိူၼ်လူတ်ႉမေးၶႃႈၼႆႉၼႃႇ မၼ်းၵေႃႈတေယူႇတီႈ ၶျူၼ်းပူႇရီႇၼၼ်ႉ မႃးထိုင်တီႈၼမ်ႉတူၵ်းၼႆႉၵေႃႈ 4 ၸူဝ်ႈမူင်း 4 ၸူဝ်ႈမူင်းၵႂၢႆးၼႆၶႃႈၼေႃႈ။ ၵေႃႈႁိုင်မိူၼ်ၵၼ်ၶႃႈ။ ၵေႃႈ ၽႂ်ၶႂ်ႈမႃးလႄႇၼမ်ႉတူၵ်း သႆႇယူၵ်ႉၼွႆႉၼႆၵေႃႈ ၼင်ႈလူတ်ႉၾႆးမႃးလႆႈၼႆၶႃႈၼေႃႈ။ ပေႃးဝႃႈပဵၼ်လူတ်ႉ ၶပူၼ်ထဵဝ်ႈတႄႉၵေႃႈ မႃးၶျဝ်ႉယဵၼ်ၵลับၼႆၶႃႈၼေႃႈ။ ပေႃးလူတ်ႉထမ်ႇမတႃႇတႄႉ လူဝ်ႇလႆႈၶၢင်ႈၶိုၼ်းၼႆၶႃႈၼေႃႈ။ ပေႃးမီးလူတ်ႉသူၼ်ႇတူဝ်ၵေႃႈ ယိင်ႈၶႅၼ်းၶႅမ်ႉၼႃႇၼေႃႈ။ တႄႇဝႃႈ ပေႃးမႃးလူတ်ႉၾႆးၵေႃႈ ၶဝ်ၵေႃႈလႆႈမႃးၼွၼ်းရီႇသွတ်ႉ။ ပေႃးဝႃႈလူတ်ႉသူၼ်ႇတူဝ်ၶဝ်ၼႆႉၵေႃႈ ၶႂ်ႈၶၢင်ႈၶိုၼ်းၼႆၵေႃႈလႆႈၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးဝႃႈၶႂ်ႈမႃးၼမ်ႉတူၵ်းၼႆၼေႃႈ ၼင်ႈလူတ်ႉၾႆးမႃးတီႈဢၼ် ဝႃႈႁိုဝ် ထမ်ႈၵသႄးၼႆၶႃႈၼေႃႈ။ ထမ်ႈၵသႄးဢၼ်ၼၼ်ႉၵေႃႈ လူင်းၵႂႃႇလႄႇၶႃႈ ၼၼ်ႉၵေႃႈလႆႈၼႆၶႃႈၼေႃႈ။ ၵႃႈၼၼ်ႉၵေႃႈ တေပဵၼ်ရီႇသွတ်ႉ လႄႈၵေႃႈ ႁၢင်ႈလီၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ တီႈသၽၢၼ်မႄႈၼမ်ႉ သၽၢၼ်မႄႈၼမ်ႉၶႂႄၵေႃႈ ၼၼ်ႉၵေႃႈ တီႈလႄႇၼႆၶႃႈၼေႃႈ။ ၵေႃႈ ဢေႃႈၶႃႈ ဢၼ်ၼၼ်ႉၵေႃႈ တေပဵၼ်တီႈလႄႇ။ ဢၼ်ၼၼ်ႉၵေႃႈ ပေႃးႁဝ်းလူင်းတၢင်းပုၼ်ႉၼႆတႄႉ ႁဝ်းၵေႃႈ မိူၼ်ဝႃႈ ႁဝ်းမႃးလူတ်ႉၾႆးယဝ်ႉႁေၵေႃႈ ႁဝ်းၵေႃႈလူင်းၸၢၵ်ႇလႄႇၵၼ်ၼၼ်ႉ ယဝ်ႉမွၵ်ႈ 2-3 ၸူဝ်ႈမူင်း ပေႃးလူတ်ႉၾႆးဢၼ်တီႈမႃးၼမ်ႉတူၵ်းၼႆႉ ပႅၼ်ႇၵႂႃႇၶိုၼ်းၼႆၵေႃႈ ႁဝ်းၵေႃႈၶီႇလူတ်ႉၾႆးၼၼ်ႉ မိူဝ်းၶိုၼ်းၵေႃႈလႆႈၼႆၶႃႈ ၶၢင်ႈၶိုၼ်းၵေႃႈလႆႈၼႆၶႃႈၼေႃႈ။ ပေႃးဝႃႈမႃးၼမ်ႉတူၵ်းတႄႉ လႆႈၶၢင်ႈၶိုၼ်းၶႃႈၼေႃႈ။ ပေႃးပဵၼ်လူတ်ႉဢၼ်ၼမ်ထဵဝ်ႈၼႆၵေႃႈ ဢမ်ႇၶၢင်ႈၶိုၼ်းၶႃႈ။ မႂ်ႇသုင်ၼႃႇ မႂ်ႇၸဝ်ႈၶႃႈ။ ၵေႃႈၼႆႉၵေႃႈ တိုၼ်ႇမႃးတင်ႈတႄႇတီ 4 ၶိုင်ႈၼႆၼေႃႈ မႃးဢၢပ်ႇၼမ်ႉႁေၵေႃႈ မႃးႁႅၼ်းတူဝ် မိူဝ်ႈဝႃးထူဝ်းႁႃၶဝ် ဝႃႈတေမႃးလပ်း တီ 5 ၼႆၶႃႈဝႃႈ။ မႃးတီ 5 ၼႆၵေႃႈ ႁဝ်းၵေႃႈမႃးႁၢင်ႈႁႅၼ်းတူဝ်ယဝ်ႉၵေႃႈ ႁဝ်းၵေႃႈမႃးပႂ်ႉၶဝ်ၼေႃႈ။ ဢၼ်ၼႆႉၵမ်း ဢၼ်ၼႆႉၶဝ်ၵေႃႈတေမႃးယဝ်ႉၼႆၶႃႈၼေႃႈ။ ထူဝ်းလၢတ်ႈၶဝ်ယဝ်ႉဝႃႈ ၼႆႉၵေႃႈတေတီ 5 ယဝ်ႉၶႃႈၼေႃႈ။ ၼႂ်းပၼ်းယႃးၵၢတ်ႇတၢင်းၼွၵ်ႈၼႆႉၵေႃႈ ၼႆႉပဵၼ်ၸဝ်ႈ ဢၼ်ၼႆႉၵေႃႈ ၵူၼ်းမႃးတင်းၶိုၼ်းၼႃႇ ၵူႈၵေႃႉ တေႃႈလဵဝ်ၵေႃႈ တိူဝ်းမႃးၶႃႈၼႆႉ။ မိူဝ်ႈဝႃးၵိၼ်ၼႆႉၵေႃႈ ဢမ်ႇႁူႉ ၵူႈၵေႃႉ ၽႄႉႁႅဝ် ၸွမ်းၸိူဝ်းၽွၼ်းၼၼ်ႉၼေႃႈ ၵေႃႈလႄႈ ပေႃးၶူမ်ႈမူတ်းၼႃႇ ၼႃႇ ၸွမ်းၸိူဝ်းၼၼ်ႉၼႆႉ ၵိၼ်ဢီႈသင်ၵေႃႈ ဢမ်ႇႁူႉဝႃႈ ၶူမ်ႈမူတ်းၼႆႉ တင်းတူဝ်ၼႆႉၼႃႇ ၶိုၼ်ႈၽိုၼ်ႇၼႃႇ ၶူမ်ႈမူတ်းယဝ်ႉဝႃႈ။ ပႂ်ႉလုင်းၶဝ်ၼႃႇ လုင်းၶဝ်မႃး ၵေႃႈတေၶိုၼ်ႈလူတ်ႉ ၵေႃႈၵႂႃႇသိုဝ်ႉတူဝ်လူတ်ႉၾႆးၵေႃႈ ဢဝ်ၵူၺ်းၵွၼ်ႇၼႃႇ တေလူင်းပႆ။ ဢၼ်ၼႆႉလူတ်ႉၾႆးဢွၵ်ႇတီႈႁၢၼ်ႉၼႆႉ ၼႆႉ လႆႈယိၼ်းသဵင်လူတ်ႉၾႆးဝႃႈ တႄႇဝႃႈပႆႇမီးၵူၼ်းၼႆ ၵူႈၵေႃႉ။ တႄႇဝႃႈမၼ်းပႆႇမီးၵူၼ်းၼႃႇ။ လဵဝ်ၵေႃႈသိုဝ်ႉတူဝ်လူတ်ႉ ပႆသိုဝ်ႉတူဝ်လူတ်ႉၵၼ်။ ၼႆႉ မီးလူတ်ႉၾႆးလူး ၼႆႉ။ တႄႇဝႃႈဢၼ်ၼၼ်ႉ လူတ်ႉၾႆးဢၼ်ၼၼ်ႉၼႃႇ ၵေႃႈဢမ်ႇႁူႉၼႃႇ ၶဝ်ၵေႃႈၵၢပ်ႈႁူင်ၶႃႈယူႇ။ လူတ်ႉၾႆး ဢၼ်ၼႆႉတီ 5 ၶႃႈၼႃႇ ၵူႈၵေႃႉ။ ႁဝ်းမႃးၺႃး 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 ၾၢင်ႉဝႃႈ ၶဝ်ၵေႃႈၼွၼ်းၵၼ်လႄႈမႃး။ ပိုတ်ႇလႅဝ်ႉ ပႆသိုဝ်ႉလႄႈ။ โอ้ย ถือว่าดีกว่ามาก เปิดได้ เราก็เปิดได้ โอ้ย มีเผาอีกก็ นู่นเลย นั่งเลย นั่งเลย จะรู้ กวนง่วงนี่ รถไฟออกแล้วก็ เอ้ย ฝนยังป๊อดแป๊ดป๊อดแป๊ดอยู่เลยอะ มืดมากเลยอะ คนก็มี คนก็มี โอ้ มืดอะ ข้างนอกมืดอะ กลับบ้าน ข้างนอกมืดมากเลยอะ จะตี 5 ข้างหลังตี 5 โอ้ เนี่ย กูก็ทำกาแฟ เป็นเจ้านี่นะ ၼွၼ်းၵၼ်လႆႈလႄႈၼေႃႈ။ လႆႈပၼ်ႇယႃႇၵၢတ်ႇ ပႅပ်ႇတိတ်းမႄႈၼမ်ႉလႄႈၼႃႇ။ ဢၼ်ၼႆႉၵေႃႈ တေပဵၼ်ထမ်ႈ ထမ်ႈၵေႃႈၶႂ်ႈ